တွၼ်ႈ ၵဵဝ်ႇလူၺ်ႈၵၢၼ်ပၢႆးမိူင်း။ ၵၢၼ်ပၢႆးမိူင်းဢၼ်ဝႃႈၼႆႉ တႆးႁဝ်းဢမ်ႇပေႃးသူႈသူၼ်ၸႂ်။ ၵၢၼ်ပၢႆးမိူင်းၼႆႉ ၵမ်ႈၼမ်တႆးႁဝ်းၵႆႉပွင်ႇၸႂ်ဝႃႈ ပဵၼ်ၵၢၼ်ဢၼ်လီၵူဝ်။ ၵၢၼ်ပၢႆးမိူင်းၼႆႉ ပဵၼ်ၵၢၼ်ႁိမ်ဢဝ်ဝၢၼ်ႈမိူင်းၵၼ်၊ ပဵၼ်ၵၢၼ်တေႃႇသူႈတိုၵ်းတေႃးၵၼ် တႃႇလႆႈမိူင်း တႃႇလႆႈၼင်လိၼ်တီႈယူႇ တႃႇလႆႈလွင်ႈပိူင်ႇငၢမ်း တႃႇလႆႈႁူၺ်းၸၢၼ်ဢဝ်ၸိူဝ်ႉၶိူဝ်းပိူၼ်ႈမႃးပဵၼ်ၶိူဝ်းၸဝ်ႈၵဝ်ႇၸႃႉၵႂႃႇၸိူဝ်းၼၼ်ႉယဝ်ႉ။ ၵၢၼ်တေႃႇသူႈဢၼ်ဝႃႈၼႆႉ ပွင်ႇဝႃႈ တေလႆႈယိပ်းဢဝ်ၵွင်ႈၵၢင်ႇသေ တေႃႇသူႈဢၼ်လဵဝ်ၵူၺ်း။ ၵၢၼ်ပၢႆးမိူင်း တႃႇလႆႈမိူင်းၼႆႉ တေလႆႈဢဝ်ပၢႆးမၢၵ်ႈမီး ပၢႆးပိင်ႇၺႃႇ ပၢႆးဝူၼ်ႉ ပၢႆးသိုၵ်း ႁူမ်ႈတင်းၾိင်ႈထုင်းလိၵ်ႈလၢႆးၽႃႇသႃႇၵႂၢမ်းလၢတ်ႈသေ တိုၵ်းတေႃးတေႃႇသူႈဢေႃႈ။ မၢဝ်ႇတႆးၵမ်ႈၽွင်ႈ။ ၵၢင်ၼႂ်မိူင်းလႅင်းပၢင်ႇမႃး ၵလႃးလႄႈမၢၼ်ႈၶဝ် ၽုၺ်ႇသိုင်ႇသေ ၶတ်းၸႂ်ႁႃၵႃႉႁႃၶၢႆ တႃႇလႆႈငိုၼ်းယူႇ။ ၵၢင်ၼႂ်မိူင်းလႅင်းမႃး ပီႈၸၢႆးတႆးမၢင်ၸိူဝ်းတႄႉ တိုၵ်ႉၼွၼ်းယူႇ 7 မူင်း 8 မူင်း ၸင်ႇၵွႆႈလုၵ်ႉ။ လုၵ်ႉမႃးယဝ်ႉ သုၵ်ႈၼႃႈၵိၼ်ၶဝ်ႈယဝ်ႉ ယူႇဝႃႈ တေၵႂႃႇႁဵတ်းၵၢၼ်ၵမ်းလဵဝ် သမ်ႉၼင်ႈလဵၼ်ႈၽူင်း ဢမ်ႇၼၼ် ယွၼ်းငိုၼ်းသႂ်ႇ ဢမ်ႇၼၼ် ၶီႇလူတ်ႉလႄႈ။ ၵလႃးလႄႈမၢၼ်ႈၶဝ်တႄႉ ႁဵတ်းၵၢၼ်ၼမ်ၼမ် ၵိၼ်ဢေႇဢေႇ။ တႆးႁဝ်းၵမ်ႈၽွင်ႈသမ်ႉ ႁဵတ်းၵၢၼ်ဢေႇဢေႇ ၵိၼ်ၼမ်ၼမ် ၼိုင်ႈၵိၼ်ၼမ် ငိုၼ်းၶမ်ထွင်ပိူၼ်ႈ။ တႆးႁဝ်းၵမ်ႈၽွင်ႈ ပိူဝ်ႈငိူဝ်ႈသိူၼ်သဝ် တႆးႁဝ်းၸင်ႇၵႂႃႇႁႃပိူၼ်ႈယဝ်ႉ။ တိုၵ်းတေႃးတေႃႇတၢႆ။ ၽွမ်ႉၵၼ်ဢဝ်ဢဵၼ်ႁႅင်းလိၵ်ႈလၢႆးၵႂၢမ်းလၢတ်ႈ တိုၵ်းတေႃးပိူၼ်ႈလႄႈ ၽွမ်ႉၵၼ်ဢဝ်ၾိင်ႈထုင်းၽႃႇသႃႇ ပၢႆးမၢၵ်ႈမီး ပၢႆးပိင်ႇၺႃႇႁဝ်း တိုၵ်းတေႃးပိူၼ်ႈလႄႈ ႁဝ်းဢမ်ႇတိုၵ်းပိူၼ်ႈၵေႃႈ ပိူၼ်ႈတိုၵ်းႁဝ်းယူႇတိၵ်းတိၵ်းယဝ်ႉ။ ပေႃးႁဝ်းလၢတ်ႈၵႂၢမ်းပိူၼ်ႈ ပေႃးႁဝ်းၽွမ်ႉၸွမ်းၽႃႇသႃႇပိူၼ်ႈၵေႃႈ မိူၼ်ႁဝ်းမႅင်ႇပိူၼ်ႈတိုၵ်းပေႉႁဝ်းယဝ်ႉ။ ၽႂ်ႁိုဝ်တေၶႂ်ႈပဵၼ်ပီႈၼွင်ႉႁဝ်း။ တႆးႁဝ်းၼႆႉ ယူႇၼႂ်းမိူင်းထႆးၵေႃႈ ပဵၼ်ၶီႈၶႃႈထႆး၊ ယူႇၼႂ်းမိူင်းၶႄႇၵေႃႈ ပဵၼ်ၶီႈၶႃႈၶႄႇ၊ ယူႇၼႂ်းမိူင်းတႆးသမ်ႉ ပဵၼ်ၶီႈၶႃႈမၢၼ်ႈ။ တေဝႃႈၵၢၼ်ပၢႆးမၢၵ်ႈမီးၵေႃႈ ဢမ်ႇၶိုတ်းမၢၼ်ႈ ဢမ်ႇၶိုတ်းၵလႃး ဢၼ်မႃးသဝ်းၼႂ်းမိူင်းတႆးႁဝ်း။ ပီႈၼွင်ႉတႆးႁဝ်း ၵမ်ႈၽွင်ႈသမ်ႉ ၵႃႉယႃႈတေႃႇၵၼ်၊ ၵမ်ႈၽွင်ႈသမ်ႉ ဢွၼ်ၵၼ်ၵိၼ်ယႃႈၸပ်းယႃ။ ပေႃးဝႃႈၶဝ်ႈမိူင်းထႆး ပီႈၼွင်ႉတႆးၵမ်ႈၽွင်ႈသမ်ႉ ၵႂႃႇႁဵတ်းၸုမ်းၵူၼ်းႁၢႆႉလူင်။ တေလႆႈဝႃႈ တၢင်းယိူင်းဢၢၼ်းတႆးၵမ်ႈၽွင်ႈၵေႃႈ တိုၵ်ႉမူၵ်းယူႇၼႂ်းၵူမ်။ ၸိူဝ်းၸႃႉယိူင်းဢၢၼ်းသုင် ပႆႇၽႅဝ်တီႈသုင် သမ်ႉပေႃးႁူၼ်လင်၊ မၢင်ၸိူဝ်းဢၼ်ဢမ်ႇႁူၼ်လင်သေ ၽႅဝ်ၵႂႃႇတီႈသုင်ၵေႃႈ သမ်ႉဢမ်ႇပေႃးၶဝ်ႈၸႂ်ၵၢၼ်မိူင်း။ ၵွပ်ႈတႆးပဵၼ်ၸိူင်ႉၼႆ ၵွပ်ႈတႆးယၢမ်ႈၸိူင်ႉၼႆ ထႆးႁိုဝ်တေၶႂ်ႈပဵၼ်ပီႈၼွင်ႉႁဝ်း၊ လိူဝ်သေၼၼ်ႉ ၽႂ်ႁိုဝ်တေၶႂ်ႈပဵၼ်ဢူၺ်းၵေႃႉႁဝ်း။ လိၵ်ႈတႆးလၢႆၸိူဝ်း။ လိၵ်ႈတႆးႁဝ်း မီးလၢႆၸိူဝ်ႉလၢႆပိူင် ႁဵတ်းႁႂ်ႈတႃတႆးႁဝ်းပေႃးလိူင်။ ပေႃးႁဝ်းဢမ်ႇယိပ်းပိူင်လဵဝ်ၸိုင် လိၵ်ႈတႆးႁဝ်း တေဢမ်ႇၶိုၼ်ႈသၢင်ႈၶိုၼ်ႈသုင်လႆႈ။ ပေႃးတႆးဢမ်ႇသွၼ်လိၵ်ႈတႆး ဢမ်ႇတႅမ်ႈလိၵ်ႈတႆး ၵုမ်ႇဢွၼ်ၵၼ်သွၼ်လိၵ်ႈပိူၼ်ႈ တႅမ်ႈလိၵ်ႈပိူၼ်ႈယူႇၵူၺ်း ပေႃးၼႆၸိုင် လိၵ်ႈတႆးႁဝ်း တေဢမ်ႇၶိုၼ်ႈသၢင်ႈၶိုၼ်ႈသုင်လႆႈ။ ပေႃးတႆးၵူႈၵေႃႉ တႅမ်ႈလိၵ်ႈတႆး သွၼ်လိၵ်ႈတႆး ပေႃးတႆးႁဝ်းဢွၼ်ၵၼ်သူင်ၸႂ်ႉတိုဝ်းလိၵ်ႈတႆးၸိုင် လိၵ်ႈတႆးႁဝ်း တေၶိုၼ်ႈသၢင်ႈၶိုၼ်ႈသုင်၊ လိၵ်ႈတႆးႁဝ်း တေမီးၼႃႈတႃ တေမီးၸိုဝ်ႈသဵင်လိုဝ်း။ ဝၢႆးၼၼ်ႉ ၶိူဝ်းပိူၼ်ႈၵေႃႈ တေၶႂ်ႈႁဵၼ်းဢဝ်လိၵ်ႈတႆးႁဝ်းမႃးယဝ်ႉ။ ၵွပ်ႈပိူဝ်ႈလိၵ်ႈတႆးမီးလၢႆပိူင်လႄႈ တႆးၸင်ႇထဵင်ၵၼ်ၽိတ်းၵၼ်။ ၵွပ်ႈတႆးမီးလၢႆၶိူဝ်းလႄႈ တႆးၸင်ႇထဵင်ၵၼ်ၽိတ်းၵၼ် ၸင်ႇဢမ်ႇၽွမ်ႉၵၼ်။ ၵွပ်ႈတႆးႁဝ်းမီးၵူၼ်းႁူႉမၼ်းၼမ်လႄႈ ၸင်ႇဢမ်ႇၶႂ်ႈၽွမ်ႉၵၼ်။ လွင်ႈၸိူင်ႉၼၼ် ဢမ်ႇၶႂ်ႈႁၼ်ၵေႃႈ ႁၼ်မႃးယဝ်ႉ။ ၼမ်ႉၵတ်ႉ။ တၢင်းႁၢင်ႈလီဢၼ်ဝႃႈၼႆႉ မၼ်းဢမ်ႇယူႇတီႈႁၢင်ႈၽၢင်ႁဝ်းၵူၺ်း၊ မၼ်းယူႇတီႈၼမ်ႉၵတ်ႉႁဝ်းၽွင်ႈဢေႃႈ။ ၵႃႈၶၼ်ၵူၼ်းႁဝ်းၵေႃႈ ပဵၼ်ၼမ်ႉၵတ်ႉၵူၼ်းယဝ်ႉ။ မိူၼ်ၼင်ႇၼမ်ႉၵတ်ႉလွင်ႈမေႃပွင်ပၢႆးမၢၵ်ႈမီးလႄႈ ပၢႆးပိင်ႇၺႃႇၼၼ်ႉယဝ်ႉ။ မႃႇၼႃႉ။ ပၢႆးဝူၼ်ႉလီလီ ဢၼ်ပိူၼ်ႈသင်ႇသွၼ်ပၼ်ႁဝ်းမႃးၼၼ်ႉ မၼ်းဢမ်ႇလီၼႆ ႁဝ်းထုၵ်ႇလီထတ်းသၢင်ႈ။ ၶေႃႈၵႂၢမ်းဢၼ်ပိူၼ်ႈသင်ႇသွၼ်ပၼ်ႁဝ်းမႃးၼၼ်ႉ ႁဝ်းဢမ်ႇထုၵ်ႇလီဢဝ်ႁူမႃႇၼၼၼ်ႉထွမ်ႇ။ ၽူႈဢၼ်ၵႆႉသင်ႇသွၼ်ပၼ်ႁဝ်းၼၼ်ႉ ဢမ်ႇၸႂ်ႈၵူၼ်းၸင်းႁဝ်း၊ မၼ်းပဵၼ်ၵေႃႉလီႁၵ်ႉႁဝ်း၊ မၼ်းပဵၼ်သြႃႇလီႁဝ်းဢေႃႈ။ ၵေႃႉဢၼ်မီးမႃႇၼၼၼ်ႉ ဢမ်ႇၸၢင်ႈလႆႈဢူၺ်းၵေႃႉလီ၊ ဢမ်ႇၸၢင်ႈမီးသြႃႇလီ။ ဢူၺ်းၵေႃႉၶဝ်ဢိူၺ်း၊ ဢူၺ်းၵေႃႉၶဝ်ဢိူၺ်း၊ ၸွင်ႇသူႁူႉႁိုဝ် ပေႃးတႆးႁဝ်းၽွမ်ႉၵၼ် ဢၼ်ပဵၼ်ၽႅၼ်ၵၢၼ်မၢၼ်ႈၶဝ်ၼၼ်ႉ တေႁဵတ်းယၢပ်ႇယဝ်ႉ။ မၢၼ်ႈၶဝ်ၼႆႉ မီးလၢႆၸုမ်းၵေႃႈ ၽႅၼ်ၵၢၼ်ၶဝ်ပဵၼ်ဢၼ်လဵဝ်ၵၼ်ၵူၺ်း။ တႆးႁဝ်းၼႆႉ မီးလၢႆၸုမ်းၵေႃႈ ၶႂ်ႈႁူမ်ႈႁူဝ်ၵၼ်ၵူၺ်းယဝ်ႉ။ မိူဝ်ႈတႆးႁဝ်းမီးလၢႆၸုမ်းတႅၵ်ႇယၢႆႈၵၼ်ၼၼ်ႉ ၽႅၼ်ၵၢၼ်မၢၼ်ႈၶဝ် ထၢင်ႇႁၢင်ႈၵႂႃႇၽႂ်းလႆႈလီတႄႉယဝ်ႉ။ ဢူၺ်းၵေႃႉႁဝ်းၶဝ်ဢိူၺ်း၊ တႆးႁဝ်းၼႆႉ ၶႄႉၵၼ်လၢတ်ႈၵႂၢမ်းပိူၼ်ႈ တႅမ်ႈလိၵ်ႈပိူၼ်ႈမႃးတိၵ်းတိၵ်းယဝ်ႉ။ ဢမ်ႇႁူႉဝႃႈ ၶဝ်ႁဵတ်းယွၼ်ႉသင်ၼေႃႈ။ တႆးႁဝ်းၼႆႉ ပူၵ်းမႃႇၼတေႃႇၵၼ်တိၵ်းတိၵ်းယဝ်ႉ။ ဢမ်ႇႁူႉဝႃႈ တေမီးၽွၼ်းလီသင်ၼေႃႈ။ တႆးႁဝ်းၼႆႉ ယဵၼ်းပဵၼ်ၶိူဝ်းပိူၼ်ႈမႃးတိၵ်းတိၵ်းယဝ်ႉ။ ဢမ်ႇႁူႉဝႃႈ ၸႂ်ၶဝ်ပဵၼ်သင်ၼေႃႈ။ မုၼ်ၸဝ်ႈတႆးႁဝ်းၼႆႉ ၵျႃႉၶႅၼ်ႇလႅၼ်ႇၵႂၢမ်းပိူၼ်ႈ လႅၼ်ႇလိၵ်ႈပိူၼ်ႈၼႃႇတၢၼ်ႇလႂ်ၵေႃႈ ဢမ်ႇမေႃယဵၼ်းပဵၼ်ၶိူဝ်းပိူၼ်ႈ။ ၵူၺ်းၵႃႈ ဢၼ်ပွင်ႇၸႂ်သေ ႁဵတ်းၵၢၼ်ပၼ်ၵူၼ်းၼမ်ၼၼ်ႉ မီးဢေႇယူႇ။ မၢၼ်ႈလႅတ်းႁႃႉ တႆးငိူဝ်ႈ။ ၶူၼ်ႉၶိုၼ်းပိုၼ်းတႆးဝၼ်းလင် တႆးႁဝ်းယၢမ်ႈမၢင်ႇပေႉပိူၼ်ႈ။ ၶူၼ်ႉတူၺ်းၶိုၼ်းပိုၼ်းတႆးယၢမ်းလဵဝ် တိုၵ်ႉၵိုၵ်းပိုၼ်းဝႃႈပဵၼ်ၶီႈၶႃႈ။ တူၺ်းၼႃႈတႆးမၢင်ၸိူဝ်းတႄႉ ၶႂ်ႈယဵၼ်းပဵၼ်ၶိူဝ်းပိူၼ်ႈဢေႃႈ။ ပိူဝ်ႈဝႃႈပဵၼ်တႆးၼႆႉ မၼ်းတုၵ်ႉၶၼႃႇ သုၵ်ႉသၵ်ႉၼႃႇ။ ထိုင်မႃးယၢမ်းလဵဝ် ဢဝ်ငမ်းယဵၼ်လူင်းလၢႆးမိုဝ်း ၵိုတ်းတိုၵ်းၵၼ်ယဝ်ႉသေတႃႉ ၽဝတႆးတိုၵ်ႉထုၵ်ႇပိူၼ်ႈဢူမ်ဢိုၼ်၊ ဢူမ်ဢိုၼ်ဢဝ်ၼိူဝ်ႉလိူတ်ႈ၊ ဢူမ်ဢိုၼ်ဢဝ်ၸိူဝ်ႉၶိူဝ်း၊ ဢူမ်ဢိုၼ်ဢဝ်ၽႃႇသႃႇၵႂၢမ်းလၢတ်ႈ၊ ဢူမ်ဢိုၼ်ဢဝ်ၼင်လိၼ်တီႈယူႇ။ ပိူၼ်ႈဢမ်ႇဢူမ်ဢိုၼ်ႁဝ်းသေတႃႉ ၸိူဝ်းၸႃႉတႆးၵမ်ႈၽွင်ႈ ၶဝ်ဝႅၼ်ၶဝ်ၵူင်ၶေႃးပိူၼ်ႈႁင်းၵူၺ်း။ တူၺ်းလူး ၸိူင်ႉၼႆ ၽႂ်လႅတ်းႁႃႉ ၽႂ်ငိူဝ်ႈ။ ၽႅၼ်ၵၢၼ်မၢၼ်ႈ။ ၼင်ႇႁိုဝ် ၽႅၼ်ၵၢၼ်ဢၢႆႈၼၢင်းလၢႆး ဢၢႆႈၼၢင်းသွမ်ႇ ဢၢႆႈၼၢင်းၶဵဝ်ၶဝ် ပေႃးတေပိူင်ႈၵၼ် ပိူၼ်ႈၸင်ႇယွင်ႈဢၢမ်းပၼ်ႁႅင်း သေဢၼ်သေၽၢႆႇ။ ၵပ်းၵၢႆႇလွၵ်းလၢႆးၸိူဝ်းပိူၼ်ႈၸိူဝ်းၶဝ် ၽႅၼ်ၵၢၼ်တေႃႇတႆးႁဝ်းမႃးၸိူဝ်းၼၼ်ႉ ထုၵ်ႇလီၶတ်းၸႂ်လဵပ်ႈႁဵၼ်း ႁႂ်ႈႁူႉယဝ်ႉ။ ပၢင်တိုၵ်းပၢႆးသိုၵ်းၼႆႉ တႆးႁဝ်းမီးၵူၼ်းပေႉမႃးၼမ်ယူႇ။ ပၢင်တိုၵ်းပၢႆးမၢၵ်ႈမီး ပၢႆးပိင်ႇၺႃႇ ၽၢႆႇၽႃႇသႃႇၽိင်ႈထုင်းၸိူဝ်းၼႆႉ တႆးႁဝ်းပႆႇပေႉပိူၼ်ႈၼမ်။ ၽွမ်ႉလႄႈဢမ်ႇၽွမ်ႉ။ ၽွမ်ႉၵၼ်ဢဝ်ပၢႆးမၢၵ်ႈမီး ပၢႆးပိင်ႇၺႃႇ ၽၢႆႇၽႃႇသႃႇၽိင်ႈထုင်းသေ တိုၵ်းပိူၼ်ႈလႆႈၼႆ တေလႆႈပဵၼ်ၶုၼ်ပိူၼ်ႈယူႇ။ ပေႃးဢမ်ႇပဵၼ်ၼမ်ႉၼိုင်ႈၸႂ်လဵဝ်ၵၼ်သေ ၽွမ်ႉႁဵတ်းၸိူင်ႉၼၼ် တၵ်းလႆႈပဵၼ်ၶႃႈတေႃႇသူ။ ၶိူဝ်းလႂ်ဢမ်ႇၽွမ်ႉၵၼ် ပဵၼ်ၶိူဝ်းလႂ် ပေႃးထၢမ်ၸိူင်ႉၼႆ ပႃးၶိူဝ်းတႆးႁဝ်းယဝ်ႉ။ ၵွပ်ႈဢမ်ႇၽွမ်ႉၵၼ်လႄႈ လႆႈတူၵ်းပဵၼ်ၸၢတ်ႈၶီႈၶႃႈ လႆႈတူၵ်းပႃႈတႂ်ႈၽူႈၶဵၼ် ပဵၼ်ၶိူဝ်းလႂ် ပေႃးထၢမ်ၸိူင်ႉၼႆ ပႃးၶိူဝ်းတႆးႁဝ်းယဝ်ႉ။ ယွၼ်ႉၼၼ်လႄႈ ဢမ်ႇထုၵ်ႇလီၵူဝ် ဢမ်ႇထုၵ်ႇလီလိုမ်းတူဝ်လႃးလႃးယဝ်ႉ။